ၶွင်ၽဝ်ႇတေမီးထႅင်ႈၵေႃႈပဵၼ်လႆႈၶႃႈဢေႃႈၼႃ။ ၼၼ်ႉသေ ၽိူဝ်ႇထိုင်ၵူတ်ႇၼႆႉထႅင်ႈၵေႃႈ လႆႈမႃးထႅင်ႈတႃႇ 5000 ငိုၼ်းၶႄႇၼႆယူႇယဝ်ႉ။ ဢၢႆႈၼႆႉ တိုဝ်ႉထႅင်ႈႁႃႉၼႆမႃး 5000 ငိုၼ်းၶႄႇၼႆႉ ဢမ်ႇငၢႆႈငၢႆႈတႄႉၼႆမႃး။ ပႃႈၶဝ်ၼၼ်ႉၵေႃႈ ပဵၼ်ဢၼ်ယွင်ႈဢၢမ်းတီႈၼိူဝ်မၼ်းၸၢႆးတႄႉတႄႉဝႃႈဝႃႈယူႇယဝ်ႉ။ မၼ်းၼပ်ႉတူၺ်းဝႂ်ထီႇမႂ်းသွင်ဢၼ်ၼႆႉၵူၺ်း ၶႂ်ႈပိူင်ပဵၼ်ႁဵတ်းၵၢၼ်တင်းပီယဝ်ႉလူင်မေႃႈ။ ၵေႃႉဢၼ်ပဵၼ်ပေႃႈလုင်းၶၢႆထီႇၼၼ်ႉၵေႃႈ ပဵၼ်ဢၼ်ယွင်ႈဢၢမ်းတႄႉတႄႉဝႃႈဝႃႈ ဢူဝ်းႁူဝ်း ထုၵ်ႇတင်းသဵင်ႈတင်းမူတ်းလူင်ၼႆမေႃႈ။ ယဝ်ႉၵေႃႈ ၸင်ႇလႆႈမႃးထၢမ်မၼ်းၸၢႆးဝႃႈ မႂ်းႁဵတ်းၸိူင်ႉႁိုဝ်ႁဵတ်းလႆႈလႃႇၼႆမႃး။ ပေႃးမႃးႁူမ်ႈႁူမ်ႈၵၼ်ယဝ်ႉ ငိုၼ်းဢၼ်မႂ်းတိုဝ်ႉထီႇၼႆႉ မီးပဵၼ် 250,000 ယဝ်ႉၵွၼ်ႇဢိူဝ်ႈၼႆ။ တူဝ်ၵဝ်ၶၢႆထီႇမႂ်းၼႆႉ ဢမ်ႇတွၼ်ႉၺႃးၸိူင်ႉၼႆသေပွၵ်ႈ မႂ်းၵေႃႈ ဢူဝ်း လီဢၢမ်းလူင်ဢၢမ်းလၢင်တႄႉၼႆမႂ်း။ မႄႈပႃႈၼႆႉၵေႃႈ ၸင်ႇလၢတ်ႈဝႃႈ မႂ်းမီးငိုၼ်းၼမ်ပေႃးၼၼ်ႉလႄႈ ၵႃႈယူတ်းယႃမႄႈသူၵေႃႈ ဢမ်ႇပေႃးလူၺ်ႈမႆႈၸႂ်ဢီႈသင်ယဝ်ႉ ပေႃးၼႆတႄႉ။ ၽွင်းယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ မႄႈပႃႈၼႆႉၵေႃႈ ၵဝ်လႆႈတႄႉၵေႃႈ ၶႃႈပေႃးလၢတ်ႈမႄႈပႃႈႁဝ်းယူႇယဝ်ႉ မိူဝ်ႈလဵဝ်ၼႆႉ ၵမ်ႇသတႃႇၶႃႈၼၼ်ႉ မၼ်းၶိုၼ်ႈၼႄ။ မၼ်းၸၢႆးၵေႃႈ ၸင်ႇလႆႈမႃးလၢတ်ႈတီႈၵူၼ်းၶၢႆထီႇၼၼ်ႉဝႃႈ ၶႃႈတေၶိုၼ်းငိုၼ်းပႅတ်ႈတင်းသဵင်ႈတင်းမူတ်းၶႃႈဢေႃႈ။ ဢေႃႈ လႆႈၵႂႃႇ ၵဝ်တေပၼ်မႂ်းမိူဝ်ႈလဵဝ်ၼႆႉဢေႃႈၼႆ။ ႁဵတ်းၼၼ်သေ ၸဝ်ႈၶွင်ၵူၼ်းၶၢႆထီႇၼၼ်ႉၵေႃႈ ၸင်ႇလႆႈလွႆးငိုၼ်းပၼ်မၼ်းၸၢႆးၵမ်းလဵဝ်ယူႇယဝ်ႉ တႃႇ 150,000 ၼၼ်ႉ။ လုင်းၼႆႉ ၸင်ႇထၢမ်မၼ်းၸၢႆးဝႃႈ မႂ်းၸွႆႈလၢတ်ႈၼႄၵဝ်ဢိတ်းၼိုင်ႈလူး မႂ်းႁဵတ်းႁိုဝ်လႄႈ သိုဝ်ႉလႆႈဝႂ်ထီႇပေႃးပဵၼ်တၢၼ်ႇၼႆႉၼႆမႃး။ ပေႃးမႂ်းလၢတ်ႈၼႄၵဝ်ၼႆၵေႃႈ တေပၼ်သူးမႂ်းထႅင်ႈၵႂႃႇ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ ယွၼ်ႉပိူဝ်ႈဝၼ်းမိူဝ်ႈၼၼ်ႉၼႆႉ ၶႃႈမီးၵူၼ်းဢၼ်ၵတ်ႉၶႅၼ်ႇသေပိူၼ်ႈ မႃးၸွႆႈထႅမ်ၶႃႈၼၼ်ႉၶႃႈၼႃႇ။ ၼႃႈပႂ်ႉႁဝ်းၼႆႉ ဢမ်ႇၸႂ်ႈၼႃႈႁဝ်း မႄႈပႃႈႁဝ်းၼႆႉ။ ဢေႃႈ ၵဝ်ပေႃးဝႃႈယဝ်ႉလႄႈ မႂ်းမီးမႄႈပႃႈႁၢင်ႈလီလႄႈ မေႃးမႂ်းၸင်ႇၵၢမ်ႇလီၸိူင်ႉၼႆ။ ဢၼ်ၼႆႉ မေႃယွင်ႈၵူၼ်းၵွၼ်ႇၼႃႇ မႂ်းၼႆႉမႂ်း။ ယိၼ်းၸူမ်းတႄႉယဝ်ႉၶႃႈၼႃႇ ၸဝ်ႈၶွင်ၵူၼ်းၶၢႆထီႇ ႁဝ်းတေယွၼ်းပွၵ်ႈမိူဝ်းၵွၼ်ႇၶႃႈၼႃႇ ပေႃးၼႆၵေႃႈ။ ဢေႃႈၶႃႈ မိူဝ်းလွႆးလွႆးၶႃႈလႄႈ ပေႃးဝႃႈၶႃႈလႆႈပေႃႈလုင်းၵေႃႈ ၵဝ်တေမိူဝ်းႁဵတ်းၼႃႈၶူၺ်သူၵွၼ်ႇမႃးၵေႃႈ။ ဢၢႆႈၼႆႉ ၼႃႈၶဝ်ၶႂ်ႈႁၢင်ႈလီဝႆႉတႄႉမႃးၵေႃႈ။ သေၶဝ်ၵေႃႈ ၸင်ႇလႆႈႁွတ်ႈမႃးထိုင်တီႈႁူင်းယႃ တီႈဢၼ်မႄႈမၼ်းၸၢႆး ဢမ်ႇယူႇလီမီးယူႇတီႈႁူင်းယႃၼၼ်ႉ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈပၼ်ၵႂၢမ်းမၼ်ႈတီႈမႄႈပႃႈၶဝ်လႄႈ မႄႈၶဝ်ၼၼ်ႉ။ တႄႇၼႆႉၵႂႃႇ ၶႃႈတေႁဵတ်းၵၢၼ်ႁႃငိုၼ်း ႁႂ်ႈပေႃးလႆႈပဵၼ်သထေး မိူၼ်ၸိူင်ႉၼင်ႇပိူၼ်ႈၼၼ်ႉၵႂႃႇ။ ၼင်ႇႁိုဝ်တေလႆႈၵိၼ်တၢင်းၵိၼ်ၶၢဝ်းယၢဝ်းၼၼ်ႉ ၶႃႈတေလႆႈပိုတ်ႇၵုမ်ႇပၼီႇဢၼ်ၼိုင်ႈ။ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ မီးၵုမ်ႇပၼီႇႁိၼ်သႅင်ဢၼ်ၼိုင်ႈ ႁဝ်းၵေႃႈတေၸၢမ်းၵႂႃႇဢုပ်ႇတူၺ်းၶဝ်ၵႂႃႇ၊ မၢင်ၽဝ်ႇၶဝ်တေၸွႆႈထႅမ်ႁဝ်းလႆႈယူႇၵေႃႈ ပဵၼ်လႆႈလွင်ႈၼႆႉ။ တၢင်းၵတ်ႉၶႅၼ်ႇႁဝ်းၼႆႉ လူဝ်ႇၵႂႃႇႁဵတ်းၼႃႈၵၢၼ်ၸိူင်ႉၼႆၵူၺ်းဝႃႈ တေသင်ႇထုၵ်ႇၼႆ။ ႁဵတ်းၼၼ်သေ ၸင်ႇလႆႈတတ်းမႃးတီႈလၢၼ်ႉဢၼ်မၼ်းၸၢႆးလၢတ်ႈထိုင်ၼၼ်ႉ။ ယၢမ်းၼၼ်ႉ ၸင်ႇမီးၽူႈၸၢႆးၵေႃႉၼိုင်ႈ ယိပ်းတင်းၵွၵ်းၼမ်ႉၼူမ်းသေ မႃးတီႈၼႆႈ။ ပေႃးဢၼ်ၽူႈယိင်းၵေႃႉၼႆႉ ၼင်ႈယူႇၼၼ်ႉၵေႃႈ မၼ်းၸၢႆးၸင်ႇလႆႈၼင်ႈလူင်းသေ ထၢမ်ဝႃႈ ႁဝ်းတေလၢတ်ႈၼႄသူ ထႅင်ႈလၢႆဝၼ်းၵူၺ်း တေပဵၼ်ဝၼ်းၵိူတ်ႇပေႃႈထဝ်ႈယဝ်ႉၼႃ။ ႁဝ်းႁူႉယူႇၼႃ ဝႃႈသူၶႂ်ႈႁႃမၢၵ်ႇႁိၼ်သႅင်ၶဵဝ်ဢၼ်ၼိုင်ႈၼႆၼၼ်ႉ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ၼင်ႇႁိုဝ်တေပဵၼ်ၶူဝ်းတွၼ်ႈဝၼ်းၵိူတ်ႇၼၼ်ႉၼႄ။ မိူဝ်ႈလဵဝ်ၼႆႉ ႁဝ်းလႆႈမႃးမၢၵ်ႇႁိၼ်ႁူၺ်ႇၼိုင်ႈ ၶႅမ်ႉပေႇၸႂ် သူတူၺ်းတီႈၼႂ်းၵွၵ်းၼမ်ႉၼူမ်းႁဝ်းၼၼ်ႉလႄႈ ပေႃးပိုတ်ႇၶိုၼ်ႈမႃးၵေႃႈ ၵွၵ်းမၼ်းႁိုင်ၶိုၼ်ႈမႃးၵမ်းလဵဝ် ဢမ်ႇႁၼ်ၼႆၼႄ။ ပေႃးဢမ်ႇယုမ်ႇၼႆၵေႃႈ သူၸၢမ်းတူၺ်းတူၺ်းလႄႈ ၶိုၵ်ႉၵျႃႉၼႄ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈယိပ်းတူၺ်းသႅင်ဢၼ်မၼ်းၸၢႆးမႃးပၼ်ၼၼ်ႉ။ ဢိူဝ်ႈ ၶႂ်ႈၶႅမ်ႉမေႃတႄႉၵေႃႈ သူလၢတ်ႈၵႃႈၶၼ်ၼၼ်ႉမႃးလႄႈ ၵႃႈႁိုဝ်လႃႇ ပေႃးၼႆ။ ၼၼ်ႉ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ဢမ်ႇပဵၼ်သင် ဢၼ်ၼႆႉတႄႉ ပေႃးသူယွမ်းပဵၼ်ၵေႃႉႁၵ်ႉႁဝ်းၼႆတႄႉ ႁဝ်းတေပၼ်သူလၢႆလၢႆၵူၺ်း မၢၵ်ႇႁိၼ်သႅင်ၶဵဝ်ဢၼ်ၼႆႉ။ လိူဝ်သေၼၼ်ႉဢမ်ႇၵႃး ၼႂ်းဝၼ်းပၢင်ပွႆးၼၼ်ႉ ႁဝ်းတင်းမီးၶူဝ်းတွၼ်ႈဢၼ်ၶိုၵ်ႉၶႅမ်ႉလိူဝ်သေၼႆႉၵွၼ်ႇဢေႃႈၼႃ ပေႃးသူၽွမ်ႉၸွမ်းႁဝ်းၼႆတႄႉ။ မၼ်းၼၢင်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ မႂ်းၼွၼ်းၽၼ်ဢဝ်လႃႈ ဢၢႆႈဢိူၺ်း။ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ ဢမ်ႇဢဝ်ၶူဝ်းၶွင်ဢၼ်ၼႆႉယဝ်ႉၼႆသေ ဢၼ်တေလုၵ်ႉပႆမိူဝ်းၵႂႃႇ။ မူႇၸုမ်းၶဝ်ၸိူဝ်းၼႆႉၵေႃႈ ၸင်ႇလႆႈႁႄႉမၼ်းၼၢင်းဝႆႉၵမ်းလဵဝ်ယူႇယဝ်ႉ။ သူတေႁဵတ်းသင်ထႅင်ႈလႃႇၼႆႉ။